မႂ်ႇသုင်ၶႃႈ။ ၼႆႉပဵၼ်ၶလိပ်ႉထီႉသွင်ၼႆၶႃႈၼေႃႈ။ လၢႆးႁဵတ်းသဵင်ႁႂ်ႈတိုၵ်းၼႂ်းၶွမ်ႇပိဝ်ႇတႃႇၼႆၶႃႈၼေႃႈ။ မိူဝ်ႈဝႃးၵေႃႈ မွၵ်ႇၼႄလၢႆးလူင်းသွပ်ႉဝႄးမၼ်းလႄႈ သႂ်ႇၵွင်ႈၵႂႃႇ။ မိူဝ်ႈၼႆႉ ႁဝ်းတေမႃးၽိူမ်ႉသႂ်ႇထႅင်ႈမဵဝ်းၼိုင်ႈၼႆၶႃႈၼေႃႈ။ တေမႃးသႂ်ႇပဵတ်ႉသႂ်ႇယၢင်ႇတူၺ်းၼႆၶႃႈၼေႃႈ။ ဢွၼ်တၢင်းသုတ်း ၶႃႈတေပိုတ်ႇသွပ်ႉဝႄးမၼ်းၶိုၼ်ႈမႃးၵွၼ်ႇၼႃႇ။ ၶိဝ်းပဵတ်ႉ 5 ၼႆၶႃႈ။ ပိုတ်ႇၶိုၼ်ႈမႃး။ မၼ်းတေထိူင်းၵၼ်ၶႃႈၼေႃႈ။ ပေႃးဝႃႈ သဵင်ၵွင်ႈ သဵင်ၶီးပွတ်ႉ သဵင်ယၢင်ႇၵူႈၸိူဝ်ႉၵူႈမဵဝ်း မၼ်းတေယူႇၼႂ်းတူဝ်မၼ်းတူဝ်လဵဝ်ၼႆၶႃႈ။ ဢမ်ႇၵႂႃႇဢဝ်တၢင်ႇတီႈမႃးသႂ်ႇ ဢမ်ႇဢဝ်ယၢင်ႇမႃးသႂ်ႇထႅင်ႈၵေႃႈ မၼ်းၵေႃႈပေႃးႁဵတ်းလႆႈယူႇၼႆၶႃႈၼေႃႈ။ ၼႂ်းသွပ်ႉဝႄးတူဝ်ၼႆႉၶႃႈၼႃႇ။ ပိုတ်ႇမႃးၶႃႈၼေႃႈ။ မၼ်းတေပႆႇမီးသင်ၵၼ်ၼေႃႈ။ ပိုတ်ႇမႃးတေႁၼ်ပဵၼ်ၸိူင်ႉၼႆၵွၼ်ႇ။ ၵမ်းၼႆႉ မႃးၵူတ်းတီႈၼႆႈ တဵၵ်းတီႈၼႆႈၵွၼ်ႇၼေႃႈ။ ၾၢႆႇ ၼိဝ်းပရူဝ်ႇၵျႅၵ်ႉ ၼႆၶႃႈၼႃႇ။ တူဝ်တၢင်းၼိူဝ်သုတ်းၼႆႉဝႃႈ ႁဝ်းတေဢဝ်ၵႂႃႇဝႆႉတီႈလႂ် ဢၼ်ႁဝ်းႁဵတ်းၼႆႉၶႃႈၼေႃႈ။ မၼ်းတေ ႁဝ်းၵေႃႈတဵၵ်းတူဝ်ဢူဝ်ႇၶေႇၼေႃႈ။ ဢူဝ်ႇၶေႇ ဝႃႈၼႃႈလႅပ်ႉထွပ်ႉ ၼႃႈၸေႃးၶွမ်ႇပိဝ်ႇတႃႇႁဝ်းၼႆႉ ႁဝ်းၶႃႈမႃးတူၺ်းဝႃႈ ႁဝ်းတေဢဝ်ဝႆႉတီႈလႂ်ၼႆ။ ၶႃႈႁဝ်းတေဢဝ်ဝႆႉတီႈၼိဝ်း 1 ၼႆၶႃႈၼေႃႈ။ တူဝ်ၼႆႉၶႃႈၼႃႇ တဵၵ်းၵမ်းၼိုင်ႈ ယဝ်ႉၵေႃႈ ဢူဝ်ႇၶေႇ။ မၼ်းတေလႆႈၼႃႈၶိုၼ်ႈမႃးၸိူင်ႉၼႆၶႃႈၼႃႇ။ ၵမ်းၼႆႉ ယႃႇပေလိုမ်းၵူတ်းတီႈ တီႈဝႆႉၼႆၶႃႈၼေႃႈ။ တီႈဝႆႉၼႆႉၼႃႇ ဢမ်ႇၼၼ်ၵေႃႈ ႁဝ်းၵူတ်းတီႈ F11 တီႈၶီးပွတ်ႉၶွမ်ႇပိဝ်ႇတႃႇႁဝ်း တီႈၶွမ်ႇပိဝ်ႇတႃႇႁဝ်းၵေႃႈလႆႈၼႆၶႃႈၼေႃႈ။ ၵူတ်းတီႈ F11 ၶႃႈၼႃႇ။ ဢမ်ႇၼၼ်ၵေႃႈ ႁဝ်းတဵၵ်းတူဝ်ၼႆႉ မၼ်းၵေႃႈလႆႈမႃး F11 ၼႆႉမိူၼ်ၵၼ်ၶႃႈၼႃႇ။ မၼ်းပဵၼ်တၢင်းလတ်းၶႃႈၼႃႇ။ တဵၵ်းလူင်းၵႂႃႇၼိုင်ႈၵမ်း ၼႆႉၵေႃႈ ႁဝ်းၵေႃႈလိူၵ်ႈၵွင်ႈ လိူၵ်ႈၵွင်ႈၶႃႈၼႃႇၼေႃႈ။ တွမ်ႇယၢင်ႇၵမ်ႇႁူႉၼႃႇ တူဝ်ၼႆႉၶႃႈၼႃႇ။ တဵၵ်းၶဝ်ႈၵႂႃႇၼိုင်ႈၵမ်း ယဝ်ႉၵေႃႈ တဵၵ်းတူဝ်ၼႆႉထႅင်ႈၵမ်းၼိုင်ႈ။ မၼ်းတေမႃးၼႃႈၸိူင်ႉၼႆ ၵမ်းၼႆႉ ႁဝ်းၵေႃႈလိူၵ်ႈၵွင်ႈႁဝ်းဝႃႈ ႁဝ်းတေဢဝ်ၵွင်ႈၶျုတ်ႉဢၼ်လႂ်ၼႆ မႃးႁဵတ်းၼႆၶႃႈၼေႃႈ။ ၵွင်ႈၸုမ်ႇလႂ်ၼႆ ႁဝ်းၵေႃႈမႃးလိူၵ်ႈတူဝ်မိူဝ်ႈဝႃးၼႆႉၶႃႈၼႃႇ။ တူဝ်ၼႆႉၶႃႈၼႃႇ။ တဵၵ်းလူင်းၵမ်းၶႃႈ။ ယဝ်ႉမႃးၵူတ်းတဵၵ်းတူၺ်းၸိူင်ႉၼႆ။ ဢေႃႈ မီးယူႇၶႃႈ သဵင်။ ဢေႃႈ ပေႃးမီးယဝ်ႉၵေႃႈ ပိၵ်ႉလူင်းလႄႈၶႃႈ။ ဢၼ်ၼႆႉၵေႃႈ ပိၵ်ႉလူင်းလႆႈၶႃႈၼႃႇ။ မၼ်းတေမီးႁၢင်ႈသွင်ဢၼ်ၼႆႉၼႃႇ တဵၵ်းတၢင်းၼိူဝ် ႁႂ်ႈမၼ်းလိူဝ်ဢၼ်လဵဝ်ၼႆႉ။ ယႃႇလိုမ်းၶႃႈၼႃႇ တူဝ်ၼႆႉ ပေႃးႁဝ်းၶႂ်ႈႁႂ်ႈမၼ်းၵႅပ်ႈၵႂၢင်ႈ ၵႅပ်ႈ ၵူတ်းတူဝ် G ၼေႃႈ တူဝ် G။ ပေႃးၶႂ်ႈႁႂ်ႈၵႂၢင်ႈ ၵူတ်းတူဝ် X ၶႃႈၼႃႇ တူဝ် X။ မၼ်းၵေႃႈတေၵႂၢင်ႈမႃး ယဝ်ႉၵေႃႈ တဵၵ်းဢဝ်ႁၢင်ႈၽွင်ႇတီႈၼႆႉၶႃႈၼေႃႈ။ မႃး ဢဝ်ဢမ်ႇၸႂ်ႈၶႃႈ ၼႆႉ ႁၢင်ႈၶႄႇတၢၼ်ႇ ဝၢင်းတီႈၼႆႈၼိုင်ႈလွၵ်း။ ယဝ်ႉၵေႃႈ ပေႃးႁဝ်းမႃးၸီႉတီႈၼႆႈၶႃႈၼႃႇ ၶၢဝ်ၶၢဝ်ၼႆႉ ႁဝ်းလၢၵ်ႈမႃး ႁႂ်ႈမၼ်းလႆႈၼိုင်ႈႁွင်ႈဢႃႉၼႃႇ။ ႁွင်ႈ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၼႆႉၼႃႇ မႃးႁႃႈၼႆႉ ႁူၵ်းႁွင်ႈ။ ၵေႃႈလႆႈ ပေႃးတဵၵ်းႁၼ်တီႈၼႆႈၼႆ ၵေႃႈတဵၵ်းတီႈၼႆႈၶႃႈ မီႇတီႇ တၢင်းၼိူဝ်ၼႆႉၶႃႈၼႃႇ မီႇတီႇ တဵၵ်းၼိုင်ႈၵမ်း ယဝ်ႉၵေႃႈမႃးတီႈ ဢူဝ်ႇပဵၼ်ႇ ရမ်ႇ ၼႆႉၶႃႈၼႃႇ တဵၵ်း ပေႃးမႃးတီႈၼႆႈ ၼႆႉၶႃႈ ႁၢင်ႈမႆႉတွႆႇၵွင်ၼႆႉၶႃႈၼႃႇ တဵၵ်းတီႈၼႆႈ တူဝ်ၼႆႉ ၶလိၵ်ႉၵၼ်ၼႃႇ တူဝ်ၼႆႉ သၼႄး သၼႄးၵေႃႈ မီးလၢႆတူဝ်ၶႃႈ လႄႈဢဝ်ၸီႉ တူဝ်ၸီႉၶိုၼ်ႈၸီႉလူင်း တီႈၶွမ်ႇပိဝ်ႇတႃႇႁဝ်း လူင်းၼႆႉၼႆႉ တူဝ် တဵၵ်းတူဝ် X ၶၢင်ႈၵၢင်ဢဵၼ်ၶႃႈၼေႃႈ။ ဢေႃႈ မၼ်းတေပူၼ်ႉၵႂႃႇ ၵူတ်းတဵၵ်းတူဝ်ၼႆႉဝႆႉၵွၼ်ႇၼႃႇ ႁႂ်ႈမၼ်းၵႂႃႇမႃး ႁဝ်းတေလႆႈဢဝ်သဵင်တွႆႇဢၼ်ၼႆႉ မၼ်းတေလႆႈႁူႉၵၼ်ၼေႃႈ ထႅမ်ပွၵ်ႈၼႃႇ။ ဢေႃႈ ၼႆႉမၼ်းဝႆးၶႃႈၼေႃႈ ႁဝ်းတေဢဝ်မွၵ်ႈၵႃႈ 80 ၼႆႉပေႃး ႁဝ်းတေဢဝ်တင်ႈဝႆႉမွၵ်ႈ 80 ၼႆႉ ႁဝ်းမႃးတဵၵ်းတီႈၼႆႈ တဵၵ်းတီႈၼႆႈၶႃႈၼႃႇ တီႈတႂ်ႈၼႆႉၶႃႈ။ မၼ်းမီး 120 ၼေႃႈ သုၼ်တၢင်းလင်ၼႆႉ ယႃႇပေဢဝ်ပႅတ်ႈၶႃႈၼႃႇ တဵၵ်းတီႈၼႆႈၶႃႈ။ လွပ်ႈပႅတ်ႈ ဝွတ်ႇပႅတ်ႈ တူဝ် 12 ၼႆႉ သႂ်ႇဝႆႉ 8 မၼ်းၵေႃႈတေပဵၼ် 80 ၶႃႈၼေႃႈ။ ဢႅၼ်ႇထႃႇ။ ဢေႃႈ ႁဝ်းတေႁဵတ်းထိူင်းထိူင်းလႆႈၵွၼ်ႇၶႃႈၼေႃႈ၊ ႁဝ်းပႆႇႁဵတ်းဝႆးၶႃႈၼႃႈ။ ပေႃးတလမ်ႇလႄႈ သၼႄးမႃးယဝ်ႉၼႆ မႃးႁႃတူၺ်းသဵင် ႁၢႆႉႁႅတ်ႉ ႁၢႆႉႁႅတ်ႉ ႁၢႆႉႁႅတ်ႉ။ တဵၵ်းတူဝ်ၸီႉၶိုၼ်ႈတီႈ လွင်ႈတီႈၶွမ်ႇပိဝ်ႇတႃႇၶႃႈၼႃႇ။ ၼႆႉ ႁၢႆႉႁႅတ်ႉ ဢဝ်တူဝ်ၼႆႉၶႃႈၼေႃႈ။ ဢဝ်တင်းသုတ်းဝၢင်းဝႆႉပႅတ်ႇတူဝ်ၵွၼ်ႇ။ တီႈၼႆႈ ႁဝ်းတေသႂ်ႇသွင်ဢၼ်သွၼ်ႉၵၼ်ၵေႃႈလႆႈၶႃႈၼႃႇ။ မၼ်းတေလႆႈမီးၶႅင်ႈၼႆဢိတ်းၶႃႈၼႃႇ။ ဢေႃႈ မၼ်းပဵၼ်ၶႅင်ႈ။ ဢဝ်တူဝ်ၼႆႉၶႃႈၼေႃႈ။ မွၵ်ႈၼႆႉ ဢၼ်ၼႆႉၵေႃႈ ပိၵ်ႉလူင်းၶႃႈ။ ဢၼ်ၼႆႉ ႁဝ်းလႆႈၶႃႈ ၼိုင်ႈႁွင်ႈၶႃႈၼႃႇ၊ ၼိုင်ႈပႃးၶႃႈၼႃႇ၊ ၼိုင်ႈပႃး။ တၢင်းယၢဝ်းၶွင်ၵႂၢမ်းႁဝ်း မီးလၢႆပႃးၼႆ ၼပ်ႉတူၺ်းၼေႃႈ၊ မီးလၢႆႁွင်ႈၼႆ ႁဝ်းၵေႃႈ ၶွၼ်ႇထရူဝ်ႇ ၶွၼ်ႇထရူဝ်ႇ တီႈပႅၼ်ႉၶွမ်ႇပိဝ်ႇတႃႇၼႃႇ၊ ၶွၼ်ႇထရူဝ်ႇ D တူဝ် D ၼႃႇ၊ မၼ်းၵေႃႈတေမႃး ၼိုင်ႈ သွင် သၢမ် သီႇ ႁႃႈ ႁူၵ်း ႁႂ်ႈၼႆၵေႃႈ မိူၼ်ၵၼ်သဵင်ႈမူတ်းၶႃႈ။ ပေႃးသဵင်ၵွင်ယဝ်ႉၵေႃႈၼႆ ႁဝ်းၶႃႈ မၼ်းတေမႃးသႂ်ႇပဵတ်ႉၵၼ်ၼေႃႈ။ ပဵတ်ႉၼႆႉ ႁဝ်းၵူတ်းတီႈမီႇတီႇထႅင်ႈၵမ်းၼိုင်ႈၶႃႈၼႃႇ။ ၵူတ်းတီႈမီႇတီႇ ဢေႃႈ ဢမ်ႇၸႂ်ႈၶႃႈ၊ ၵူတ်းတီႈတီႇဝၢႆႉ တူဝ်ၼႆႉၶႃႈၼႃႇ။ မႃးတီႈ F7 ထႅင်ႈၵမ်းၼိုင်ႈ။ ဢၼ်ၼႆႉ ၵွင်ႁဝ်းလႆႈၶႃႈၼေႃႈ၊ ၼိုင်ႈႁွင်ႈၶႃႈၼႃႇ။ ႁဝ်းတေသႂ်ႇယၢင်ႇၵေႃႈလႆႈၶႃႈ၊ ၼမ်ယၢဝ်းယၢဝ်းၵမ်းလဵဝ်ၼႆႉ ၼိုင်ႈႁွင်ႈ။ ၵမ်းၼႆႉ ႁဝ်းမႃးႁဵတ်းထႅင်ႈႁွင်ႈၼိုင်ႈ။ ဢၼ်ၼႆႉတေပဵၼ် ပဵတ်ႉၼႆၶႃႈၼေႃႈ။ ႁဝ်းတေသႂ်ႇပဵတ်ႉ၊ ပဵတ်ႉၼႆႉ ဢဝ်ယၢင်ႇလႂ်ၼႆ မၼ်းတေမီးယူႇၸိူဝ်းၼႆႉၼႆႉ ၼႂ်းသွပ်ႉဝႄးၶွင်မၼ်းၶႃႈၼႃႇ။ ဢူၺ်း ဢမ်ႇၸႂ်ႈ၊ ပဵတ်ႉၼႆႉ မၼ်းတေယူႇၵႃႈလႂ်ၼႆ ၼႆႉၶႃႈ တူဝ်တၢင်းတႂ်ႈၼႆႉ ႁဝ်းၵေႃႈမႃးတဵၵ်းၼႂ်းႁွင်ႈၼႆႉၶႃႈၼႃႇ၊ တၢင်းၼိူဝ်ၼႆႉၶႃႈၼႃႇ၊ ဝၢင်းၶိုၼ်ႈမႃးၸိူင်ႉၼႆ တဵၵ်းတူၺ်းၵၼ်ၼႆႉ ႁႃတီႈၵႂၢမ်းဝႃႈ ပဵတ်ႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပဵတ်ႉၼႃႇ၊ သဵင်တီႈမၼ်းႁဵတ်းဢမ်ႇပႆႇႁူႉၶႃႈၼႃႇ။ ဢဝ်တူၺ်းတႃႇလၢႆဢၼ်ၶႃႈၼေႃႈ၊ တူၺ်းတၢင်းၼိူဝ်ၼမ်ၼႃႇၶႃႈ။ ၶွမ်ႇၽျူႇတႃႇပဵတ်ႉ လႄႈၵေႃႈ ပႆႇႁူႉဝႃႈတေၸႂ်ႉၼႆ ႁဝ်းၸႂ်ႉဢၼ်ၼႆႉတူၺ်းၶႃႈၼေႃႈ။ ၼႂ်းတူဝ်ၼႆႉၶႃႈၼႃႇ Big Band Bass ဢမ်ႇၸႂ်ႈၶႃႈ၊ ဢၼ်ၼႆႉဢမ်ႇၸႂ်ႈ ပဵတ်ႉ ႁဝ်းၶႃႈလူဝ်ႇႁႃပဵတ်ႉမႃးသႂ်ႇၼႆၶႃႈၼႃႇ။ ဢဝ်တူၺ်းတူဝ်ၼႆႉၶႃႈၼေႃႈ၊ တီႈမီး FM ၼႆႉၶႃႈၼႃႇ၊ တွင်းၶႃႈၼႆႉၶႃႈၼႃႇ။ ဢဝ်ၵႃႈၼႆႉ ဢဝ်ၵေႃႈ ႁဝ်းၶႃႈမႃးတွႆႇတူၺ်း။ ပေႃးႁဝ်းလႆႈတူဝ်ၼႆႉမႃးယဝ်ႉၼႆ မၼ်းတေယူႇတီႈလႂ် ယူႇတီႈၼႆႈၶႃႈၼေႃႈ။ ဢၼ်ၼႆႉ ဝွတ်ႇပႅတ်ႈၵွၼ်ႇၶႃႈ။ ဢၼ်ၼႆႉၶႃႈ ႁဝ်းတေဢဝ်ၼႆႉပဵၼ်ပဵတ်ႉၼႆၶႃႈၼေႃႈ။ ပဵတ်ႉၼႆႉ ႁဝ်းတေလႆႈဢဝ်ႁၢင်ႈၶႄႇတႃႇၼႆႉၶႃႈ မႃးတႅမ်ႈထႅင်ႈလွၵ်းၼိုင်ႈ။ တႅမ်ႈထႅင်ႈလွၵ်းၼိုင်ႈၵေႃႈ မႃး တပ်ႉပူဝ်ႇၶလိၵ်ႉၶႃႈၼႃႇ၊ ၶလိၵ်ႉသွင်ၵမ်း တီႈႁဝ်းတေသႂ်ႇပဵတ်ႉၼႆႉၶႃႈၼႃႇ။ ပေႃးၵူမ်ႈတွင်း ႁဝ်းၶႃႈတႅမ်ႈဝႆႉၵႃႈၼႆႈၵေႃႈလႆႈၼႃႇ။ ပဵတ်ႉၼႆႉ ႁဝ်းၶႃႈတႅမ်ႈဝႆႉၵႃႈၼႆႈၵေႃႈလႆႈ။ ပေႃးဝႃႈႁွင်ႈၼႆႉပဵၼ်ပဵတ်ႉၼႆ မႃးတဵၵ်းၶယၢႆတူၺ်းတူဝ် X ၶႃႈၼေႃႈ၊ တူဝ် X ယဝ်ႉၵေႃႈမႃး ဢၼ်ၼႆႉ ႁဝ်းတေႁႂ်ႈမၼ်းယႂ်ႇဢိတ်းၵေႃႈလႆႈၶႃႈၼႃႇ၊ ႁဝ်းတေႁၼ်ၶွတ်ႇၵမ်းလဵဝ် တေၶိုၼ်ႈမႃးပဵၼ်တူဝ် G တူဝ် A ၼႆႉ ႁၼ်ၵမ်းလဵဝ်ၶႃႈၼႃႇ။ ႁဝ်းၵေႃႈဢဝ်မႃး ႁဝ်းၵေႃႈတဵၵ်းတူၺ်းၶႃႈ။ မၼ်းၵေႃႈမိူၼ်ၶီးပွတ်ႉၶႃႈၼႃႇ။ ၵမ်းၼႆႉ ႁဝ်းၶႃႈမႃးပိုတ်ႇတူၺ်းၶႃႈၼႃႇ။ ဢဝ်ၶီး G ၼႆႉၶႃႈၼေႃႈ၊ ဢဝ် G ၶႃႈၼႃႇ တိဝ်း။ ဢဝ်မဝ်းၸီႉပၼ်ၼႆႉ လၢၵ်ႈမႃးႁႂ်ႈၼႆလႄႈၶႃႈ ႁႂ်ႈယၢဝ်းၼႆလႄႈၶႃႈၼႃႇ။ ၵပ်းတႅဝ်းၼႆႉ သွင်တႅဝ်းၵၼ်ၼႆၼေႃႈ။ ႁဝ်းဢဝ်ၼႆႉဝၢင်းဝႆႉၶႃႈၼႃႇ။ ပိုတ်ႇ ဢူၺ်း ဢေႃႈၶႃႈ မၼ်းၶႂ်ႈသႂ်ႇပဵၼ်ႇဝႆႉဢေႃႈၶႃႈၼေႃႈ။ ၵမ်းၼႆႉတေပဵၼ် ဢၼ်ၼႆႉပဵၼ်ၵွင်ၶႃႈၼႃႇ လႄႈၵေႃႈ ဢၼ်ၼႆႉပဵၼ် လူပ်းပႆၵွၼ်ႇၶႃႈ။ ဢၼ်ၼႆႉပဵၼ်သဵင်ပဵတ်ႉၶႃႈၼေႃႈ။ တပ်ႉပႄႇၶလိၵ်ႉၶႃႈၼႃႇ ပေႃးႁဝ်းၶႂ်ႈဝၢင်းပဵတ်ႉၸိူင်ႉႁိုဝ်ၼႆ ဢၼ်ၼႆႉၶႃႈဝၢင်းမႃးလၢႆႁွင်ႈၶႃႈၼေႃႈ။ ၶွတ်ႉၼၼ်ႉၵေႃႈ မၼ်းတေမွၵ်ႇဝႆႉၶႃႈၼႃႇ G E A ႁွင်ႈၼႆႉပဵၼ် E ႁွင်ႈၼႆႉပဵၼ် G ဢဝ်ႁဵတ်းသူင်ႇဝႆႉၶႃႈၼႃႇ ၵမ်းၼႆႉ သင်ဝႃႈႁဝ်းႁဵတ်းၼႆယဝ်ႉ ႁဝ်းဢမ်ႇႁူႉဝႃႈ မၼ်းပဵၼ်ၶွတ်ႉပဵၼ်ၶီးယၢင်ႇၼႆၶႃႈၼေႃႈ။ ပေႃးဝႃႈႁဝ်းတေႁွင်ႉၵႂၢမ်းၼႆ ၸင်ႇၵွႆႈသႂ်ႇၶီးသႂ်ႇၶွတ်ႉၵေႃႈလႆႈၶႃႈၼႃႇ။ ဢဝ်ၼႆႉလူင်းၵွၼ်ႇ။ ဢၼ်ၼႆႉပဵၼ်ပဵတ်ႉၶႃႈၼေႃႈ၊ ဢၼ်ၼႆႉပဵၼ်ၵွင်ၼႃႇ တီႈႁဝ်းသွၼ်ၵၼ်မိူဝ်ႈဝႃးၼေႃႈ။ ဢဝ် ႁဝ်းသွၼ်လႆႈၶႃႈၼႃႇ ႁဝ်းႁဵတ်းၼႄ။ ဢၼ်ၼႆႉႁဝ်းတေဝႆႉလွၵ်းႁွင်ႈထီႉၼိုင်ႈၼႆႉ မၼ်းတေပဵၼ်သဵင်သႅၵ်ႉသႅၵ်ႉၼႆၶႃႈၼေႃႈ။ ၼႆႉတေပဵၼ်သဵင်သႅၵ်ႉၼႆၶႃႈၼႃႇ။ ႁဝ်းထွမ်ႇတူၺ်း ၼိုင်ႈ သွင် သၢမ် သီႇ ၼႆႉ တေၵွႆႈလိူၵ်ႈၶႃႈၼႃႇ။ ဢၼ်ၼႆႉၶႃႈၼႃႇ ႁွင်ႈၼႆႉ တေၵွႆႈမီးပဵတ်ႉမႃးၶႃႈၼေႃႈ။ တေပဵၼ်ႁွင်ႈ ပဵၼ်ႁွင်ႈၼႆၶႃႈၼႃႇ။ တူၺ်းတူၺ်း ၵမ်းၼႆႉ ႁဝ်းတေႁွင်ႉၵႂၢမ်းၼႆႉ ၸင်ႇၵွႆႈသႂ်ႇသဵင်ပဵတ်ႉ သဵင်ၶွတ်ႉ သဵင်ၵီႇတႃႇၵေႃႈလႆႈၶႃႈၼႃႇ။ ပေႃးတေႁႂ်ႈတိင်ႇသႂ်ႇ ဢၼ်ၼၼ်ႉ တေႁႂ်ႈယင်းသႂ်ႇတၢင်းၼွၵ်ႈၶႃႈၼေႃႈ။ ႁဝ်းၵေႃႈတဵၵ်းတၢင်းၶႂႃမိုဝ်းႁဝ်းၶႃႈၼႃႇ၊ တဵၵ်းတီႈလမ်လမ်ၼႆႉၶႃႈၼႃႇ၊ ၼႂ်းၶွင်ႉၼႆႉၶႃႈၼႃႇ၊ တဵၵ်းၼိုင်ႈၵမ်း။ မႃး ႁဝ်းတေႁဵတ်းမႃးၼိုင်ႈႁွင်ႈၶႃႈၼႃႇ။ ဢၼ်ၼႆႉပဵၼ်ထရႅၵ်ႉၼေႃႈ၊ ႁဝ်းတေႁဵတ်းမႃးၼိုင်ႈထရႅၵ်ႉ၊ ထရႅၵ်ႉဢၼ်ၼႆႉ ထရႅၵ်ႉၼႆႉ ႁဝ်းတေႁွင်ႉၵႂၢမ်းသႂ်ႇၼႆၶႃႈၼေႃႈ။ ၸင်ႇႁဵတ်းၸွမ်းၵႂၢမ်း ႁဝ်းၶလိၵ်ႉၶႂႃၶႃႈၼႃႇ၊ မၼ်းတေတႅမ်ႈဝႆႉဝႃႈ add audio track ၼႆၶႃႈၼႃႇ။ ဢၼ်ၼႆႉတေပဵၼ်သဵၼ်ႈသဵင်ၶႃႈၼေႃႈ၊ ႁဝ်းၵေႃႈတဵၵ်းၶဝ်ႈၵႂႃႇ။ ႁဝ်းတေဢဝ် ယႃႇပေဢဝ်ပဵၼ်သတႄႇရီႇဢူဝ်ႇၶႃႈၼေႃႈ၊ ႁဝ်းတေဢဝ်ပဵၼ်မူဝ်ႇၼူဝ်ႇၵွၼ်ႇၼေႃႈ၊ ယႃႇပေဢဝ်ပဵၼ်သတႄႇရီႇဢူဝ်ႇၼႃႇ၊ ဢဝ်ပဵၼ်မူဝ်ႇၼူဝ်ႇၼိုင်ႈၼႆၶႃႈၼေႃႈ၊ မူဝ်ႇၼူဝ်ႇ ဢူဝ်ႇၶေႇ။ မၼ်းၵေႃႈတေမႃး တီႈၼႆႈတေပဵၼ် မီးထႅင်ႈၼိုင်ႈႁွင်ႈၶႃႈၼေႃႈ။ ဢၼ်ၼႆႉၵွင် ဢၼ်ၼႆႉပဵတ်ႉ ဢၼ်ၼႆႉသဵင်ၶႃႈၼႃႇ။ ပေႃးႁဝ်းတေဢဝ်ၶိုၼ်းပွၵ်ႈၵႂႃႇ ပႅၵ်ႇသုတ်း လိုၼ်းသုတ်းၼႆႉၶႃႈၼႃႇ၊ ပႅၵ်ႇဢွၼ်တၢင်းသုတ်းၼႆႉၶႃႈၼႃႇ၊ တဵၵ်းတီႈၼႆႈၶႃႈၼႃႇ၊ တဵၵ်း ၶဵမ်မၼ်းၵေႃႈတေမႃးယူႇၸဵင်ႇၼႆႉမၼ်းၶႃႈၼႃႇ။ ပေႃးႁဝ်းပိုတ်ႇ မၼ်းၸင်ႇလႆႈလႆမႃးၶႃႈၼႃႇ ၼႆႉၼေႃႈ။ တီႈၼႆႈႁဝ်းႁဵတ်းသဵင်သူင်ႇဝႆႉၶႃႈၼႃႇ၊ တီႈသူင်ႇၶႃႈ ၽိဝ်းၶႃႈၼႃႇ။ ႁဝ်းတေလႆႈႁွင်ႉၵႂၢမ်းတီႈလႂ်ၼႆ ႁွင်ႉၵႂႃႇတီႈႁွင်ႈၸဵတ်းၼႆႉၶႃႈၼေႃႈ။ ဢၼ်ၼႆႉႁဝ်းၵေႃႈဢတ်းယဝ်ႉၶႃႈၼႃႇ။ ၵၢၼ်ဢတ်းၼႆႉ ႁဝ်းၶႃႈတေတဵၵ်းတွၵ်ႇၸၼ် တီႈပႅၼ်ႉၶွမ်ႇပိဝ်ႇတႃႇႁဝ်းၵေႃႈလႆႈၼေႃႈ။ ဢမ်ႇၼၼ် ႁဝ်းတဵၵ်းတူဝ်လႅင်လႅင်ၼႆႉၵေႃႈလႆႈၶႃႈၼႃႇ၊ တူဝ်သီလႅင်ၼႆႉ။ ပေႃးႁဝ်းတဵၵ်းဢဝ်ၼႆၵေႃႈ ႁဝ်းလူဝ်ႇႁွင်ႉၵႂၢမ်းသႂ်ႇၶႃႈၼႃႇ။ တဵၵ်းလႆႈၶႃႈၼေႃႈ။ ဢၼ်ၼႆႉတေပဵၼ်သဵၼ်ႈသဵင် တီႈႁဝ်းဢတ်းၶဝ်ႈၵႂႃႇၼႃႇ။ ဢမ်ႇပဵၼ်လႆႈယဝ်ႉ ၽွင်းမိူဝ်ႈယၢမ်းၸိူင်ႉၼႆ ၼမ်ႉတႃတူၵ်းၵပ်းသူယဝ်ႉ တေဢၢၼ်းႁၵ်ႉသူ တေႃႇၸူဝ်ႈထဝ်ႈၵေႃႈ သၢႆဢမ်ႇဢဵၼ်ဢၢၼ်းလႆႈယဝ်ႉ။ ၵွပ်ႈၼၢင်း တင်းၸၢႆးၵႂႃႇဢွၼ်တၢင်းယဝ်ႉ။ ၼႆၵေႃႈ ႁဝ်းၵေႃႈၵိုတ်းဝႆႉၵွၼ်ႇၼေႃႈ၊ ႁဝ်းမႃးၸၢမ်းတူၺ်းၵၼ်ၼႆႉ။ မၼ်းပဵၼ်မီးသဵင်ၶႃႈၼႃႇ၊ မီးသဵင်ၵွင် ႁႂ်ႈမၼ်းႁွင်ႉဢႃႈ၊ ၸွမ်းႁွင်ႈၵွင်မၼ်းမႅၼ်ႈမႅၼ်ႈၼႆၶႃႈၼေႃႈ၊ ၵႂႃႇၸွမ်းပႃးမႅၼ်ႈမႅၼ်ႈၵူၺ်း။ ၵမ်းၼႆႉ ႁဝ်းႁွင်ႉမႃးၵႃႈလႂ်ၼႆႉ လႆႈယဝ်ႉ ၽွင်းမိူဝ်ႈယၢမ်းၸိူင်ႉၼႆ ၼမ်ႉတႃတူၵ်း ဢၼ်ၼႆႉမၼ်းတေမီးသဵင်ယၢင်ႇၶႃႈၼႃႇ။ ဢၼ်ၼႆႉႁဝ်းတေမႃးသႂ်ႇၸွမ်း သႂ်ႇၵေႃႈ ၼႂ်းႁွင်ႈဢၼ်ႁဝ်းသႂ်ႇပဵတ်ႉသေၶႃႈၼႃႇ။ ဢၼ်လမ်လမ်ၼႆႉ ႁဝ်းၶႃႈဝၢင်းမႃးၶႃႈၼေႃႈ။ ၵမ်းၼႆႉ ႁဝ်းမႃးတဵၵ်းတူၺ်း တဵၵ်းတူၺ်းႁွင်ႈထီႉႁူၵ်းၼေႃႈ၊ ႁွင်ႈထီႉၸဵတ်းၼႆႉ ႁဝ်းႁွင်ႉၵၼ်ၼႆၶႃႈၼႃႇ။ တႃႁဝ်းၶိုၼ်းႁၵ်ႉၵၼ် ဢမ်ႇပဵၼ်လႆႈယဝ်ႉ ၽွင်းမိူဝ်ႈယၢမ်းၸိူင်ႉၼႆ ၼမ်ႉတႃတူၵ်းၵွပ်ႈ ၼမ်ႉတႃတူၵ်းၵွပ်ႈ ႁွင်ႈ 10 ၼႆႉၶႃႈၼႃႇ၊ မၼ်းတေပဵၼ်ၶီးယၢင်ႇၼႆ ၼမ်ႉတႃ ႁဝ်းတေသႂ်ႇၵီးၼႆႉ ႁဝ်းၵွပ်ႉပီႇဢဝ်ၵႂႃႇၵၼ်ၼႃႇ၊ တဵၵ်းၶွၼ်ႇထရူဝ်ႇဝႆႉၼႃႇ လၵ်ႉၵႂႃႇၵၼ် တဵၵ်းၶိုၼ်ႈတဵၵ်းလူင်းလႆႈ။ ႁဝ်းတေသႂ်ႇၵီးယၢင်ႇမႅၼ်ႈၼႆ ၼမ်ႉတႃၵေႃႈသူႇၼမ်ႉ မၼ်းတေၶဝ်ႈၵီးယၢင်ႇၼႆ သႂ်ႇတူၺ်းၵီးတီႇၶႃႈၼေႃႈ၊ မိူဝ်ႈလဵဝ်ၶႃႈသႂ်ႇၵီးတီႇ။ ပဵၼ်လႆႈယဝ်ႉ ၽွင်းမိူဝ်ႈယၢမ်းၸိူင်ႉၼႆ ၼမ်ႉတႃတူၵ်းၵူတ်ႉသူႇယႃႇ။ မၼ်းၵေႃႈ သႂ်ႇတီႇၵေႃႈၶဝ်ႈၶႃႈၼေႃႈ။ ၼႂ်းၵႅၵ်ႉဢၼ်လႂ်ၵေႃႈ ဢဝ်ၼၼ်ႉၶႃႈၼႃႈ၊ ၶႃႈတေႁဵတ်းလႆႈ ၵီးတီႇ။ ၼမ်ႉတႃတူၵ်းၵူတ်ႉသူႇယႃႇ တေဢၢၼ်းႁၵ်ႉသူ တေႃႇၸူဝ်ႈထဝ်ႈၵေႃႈ ၸႂ်ႈ တေဢၢၼ်းၼႆႉ ႁွင်ႈ 12 ၼႆႉၶႃႈၼေႃႈ၊ တေဢၢၼ်းၼႆႉ ႁၢင်ႈလႆႈပဵၼ် တေပဵၼ် G ၶိုၼ်းၶႃႈၼႃႈ။ ႁဝ်းၵေႃႈ ၵွပ်ႉပီႇ ၶွၼ်ႇထရူဝ်ႇ လႄႈၵေႃႈ လၢၵ်ႈမႃးၶႃႈၼႃႈ။ ၵေႃႈတီႈၶီး G ၶႃႈ G ယူႇၵႃႈလႂ် G ၼမ်ႉတႃတူၵ်းၵူတ်ႉသူႇယႃႇ တေဢၢၼ်းႁၵ်ႉသူ တေႃႇၸူဝ်ႈထဝ်ႈၵေႃႈ ထဝ်ႈၵေႃႈၼႆႉ မၼ်းလႅပ်ႈတေပဵၼ် E ၶႃႈၼေႃႈ။ ႁဝ်းၵေႃႈ ၵူတ်း ၵွပ်ႉပီႇၶႃႈၼႃႈ၊ ၵွပ်ႉပီႇ ၶလိၵ်ႉၶႂႃ တဵၵ်းတူဝ်ၼႆႉၵွၼ်ႇၶႃႈၼႃႈ၊ တဵၵ်းၶွၼ်ႇထရူဝ်ႇၵေႃႈလႆႈၶႃႈၼႃႈ၊ တဵၵ်းဢၼ်ၼႆႉ လၢၵ်ႈမႃး ၵွပ်ႉပီႇမႃး။ ဢမ်ႇၼၼ်ၵေႃႈ ႁဝ်းၶႃႈ ၶွၼ်ႇထရူဝ်ႇ C ၶႃႈၼႃႈ၊ ၶွၼ်ႇထရူဝ်ႇ C ၶွၼ်ႇထရူဝ်ႇ C ယဝ်ႉၵေႃႈ တဵၵ်းတီႈႁွင်ႈ 14 ၼႆႉၵေႃႈ ဝၢင်းႁႂ်ႈၼႆၵေႃႈလႆႈၶႃႈၼႃႈ။ ယဝ်ႉၵေႃႈ ၶွၼ်ႇထရူဝ်ႇ V ၶႃႈၼႃႈ။ ႁဝ်းတဵၵ်းဢၼ်ၼႆႉ ၶွၼ်ႇထရူဝ်ႇ V မၼ်းၵေႃႈတေဝၢင်းၼႃႈ၊ ၶွၼ်ႇထရူဝ်ႇ V ၼႆႉ မၼ်းၵေႃႈတေဝၢင်းႁႂ်ႈၼႆၼႃႈ။ တေဢၢၼ်းႁၵ်ႉသူ တေႃႇၸူဝ်ႈထဝ်ႈၵေႃႈ တေႃႇၸူဝ်ႈထဝ်ႈၵေႃႈၼႆႉ ပဵၼ်ၶီးၸိမ်ႇ ႁဝ်းတေလႆႈၵႂႃႇတီႈတူဝ်ၶီး E ၼေႃႈ။ ထဝ်ႈၵေႃႈ ၼႆႉ တေဢၢၼ်းႁၵ်ႉသူ တေႃႇၸူဝ်ႈထဝ်ႈၵေႃႈ ၸႂ်မဵၼ်ဢၼ်လႆႈယဝ်ႉ။ ၼႆႉၵေႃႈ ဢေႃႈ တေပဵၼ် A ၶႃႈၼေႃႈ၊ ၶီး A။ တေဢၢၼ်းႁၵ်ႉသူ တေႃႇၸူဝ်ႈထဝ်ႈၵေႃႈ ၸႂ်မဵၼ်ဢၼ်လႆႈယဝ်ႉ။ ၵွပ်ႈၼၢင်း ၵွပ်ႈၼၢင်းၼႆႉၵေႃႈ လႆႈပဵၼ် A ၶိုၼ်းၶႃႈၼႃႈ။ ႁဝ်းတဵၵ်းဢၼ်သဵၼ်ႈမႃးဝႆႉတီႈႁွင်ႈ 15 ယဝ်ႉၵေႃႈ ၶွၼ်ႇထရူဝ်ႇ V ၶႃႈၼႃႈ။ V ၼႆႉ မၼ်းၵေႃႈတေဝၢင်းၶႃႈၼႃႈ။ ၵွပ်ႈၼၢင်း A မိူၼ်ၵၼ်ၶႃႈၼေႃႈ။ A တင်းသွင်ႁွင်ႈၶႃႈၼႃႈ၊ ၶီး A တင်းသွင်ႁွင်ႈ။ ၸူဝ်ႈထဝ်ႈၵေႃႈ ၸႂ်မဵၼ်ဢၼ်လႆႈယဝ်ႉ။ ၵွပ်ႈၼၢင်း တင်ႈၸႂ် ၵႂႃႇဢွၼ်တၢင်းယဝ်ႉ။ ၶွၼ်ႇထရူဝ်ႇ V ထႅင်ႈၵမ်းၶႃႈၼႃႈ။ ၶွၼ်ႇထရူဝ်ႇ V ဢွၼ်တၢင်းယဝ်ႉ။ G ၶႃႈၼႃႈ။ ၶိုၼ်ႈလူင်း G။ ၵွပ်ႈၼၢင်း တင်ႈၸႂ်ၵႂႃႇဢွၼ်တၢင်းယဝ်ႉ ၼႆၶႃႈ။ ၼႆႉၶႃႈ တေသူင်ႇၶႃႈၼႃႈ။ ပေႃးႁဝ်းၶႂ်ႈလႆႈပဵၼ်မၼ်းႁၢင်ႈလီၼႃႈ။ ၵွပ်ႈၼၢင်း တင်ႈၸႂ်ၵႂႃႇ ႁၼ်ဝႃႈမၼ်းတိုင်ႉတိုင်ႉတိုင်ႉၼႆၵၼ်ၼႃႈ။ ၵွပ်ႈၼၢင်း တင်ႈၸႂ်ၵႂႃႇဢွၼ်တၢင်းယဝ်ႉ ၼႆၶႃႈ။ ႁဝ်းတေလဵၼ်ႈသဵင်ပႅတ်ႇၼႆႉၼႆၵေႃႈ ႁဝ်းတေမႃးတူၺ်းၼႃႈ။ ၼၢင်း တင်ႈၸႂ်ၵႂႃႇ ၶီးတီႇၶႃႈၼႃႈ။ ႁဝ်းတေ ၼိုင်ႈႁွင်ႈၼႆႉ ႁဝ်းတေလဵၼ်ႈလၢႆးပႅတ်ႇသၢမ်လၢႆး။ ႁဝ်းတေလဵၼ်ႈႁႂ်ႈမၼ်းႁွင်ႈၼႆႉ မီးသၢမ်လၢႆးၼႃႇ၊ မၼ်းၸင်ႇႁဝ်းလၢႆးလွၵ်းမွၵ်ႇၵႂႃႇမႃးၼႃႇ။ ၵွပ်ႈၼၢင်း တင်ႈၸႂ်ၵႂႃႇဢွၼ်တၢင်းယဝ်ႉ ၼႆၶႃႈၼႃႇ။ ၼၢင်း တင်ႈၸႂ်ၵႂႃႇဢွၼ်တၢင်းယဝ်ႉ ၼႆၶႃႈ။ ဢၼ်ၼႆႉ မၼ်းပဵၼ်ဢၼ်ႁဝ်းႁွင်ႉၵႂၢမ်းၼႆႉ ႁဝ်းႁဵတ်းသဵင်ၵွင်ယဝ်ႉ ႁွင်ႉၵေႃႈ ၸွမ်းသဵင်ၵွင်မႅၼ်ႈမႅၼ်ႈၼႆႉ ၸင်ႇၵွႆႈမႃးသႂ်ႇပဵတ်ႉတီႈလင်ၵၼ်လႄႈၼႃႇ တၢင်းလင်။ ၵမ်းၼႆႉ ႁဝ်းထွမ်ႇၵွၼ်ႇ။ တႃႇႁဝ်းၶိုၼ်းႁၵ်ႉၵၼ် ဢမ်ႇပဵၼ်လႆႈယဝ်ႉ ၽွင်းမိူဝ်ႈယၢမ်းၸိူင်ႉၼႆ ၼမ်ႉတႃတူၵ်းၵူတ်ႉသူယဝ်ႉ တေ မိူဝ်ႈၼႆႉသွၼ် ဢမ်ႇၸႂ်ႈသွၼ်ၶႃႈၼႃႇ ၶႂ်ႈဝႃႈသွၼ် ႁဵတ်းၼႄၶႃႈၼေႃႈ။ ဢၼ်ၼႆႉ လွၵ်းၼႆႉၶႃႈၼႃႇ လွၵ်းဢၼ်ၼႆႉပဵၼ်ၵွင် ဢၼ်ၼႆႉပဵၼ်ပဵတ်ႉ ဢၼ်ၼႆႉပဵၼ်သဵင်ၶႃႈၼေႃႈ။ ႁဝ်းတေသႂ်ႇထႅင်ႈၵီႇတႃႇ သေႃးထႃး ဢမ်ႇၼၼ် ၶီးပွတ်ႉ ႁဝ်းသႂ်ႇၶီးပွတ်ႉ သႂ်ႇပီႇယႃႇၼူဝ်ႇၶႃႈၼေႃႈ သႂ်ႇပီႇယႃႇၼူဝ်ႇ သႂ်ႇသဵင်ပီႇ သဵင်ၶႅၼ်း ယၢင်ႇၵေႃႈဝႃႈမိူဝ်းၶႃႈၼေႃႈ။ ႁဝ်းတေသႂ်ႇလႆႈ မၼ်းႁဵတ်းလႆႈပဵၼ် 20 30 သဵၼ်ႈမူတ်းၶႃႈၼႃႇ 30 ထႅၵ်ႉမူတ်းၶႃႈၼႃႇ။ ၶႃႈမႃးတေမႃးမွၵ်ႇၼႄ ဝၼ်းထႅၵ်ႉ ဝၼ်းထႅၵ်ႉ မႃးႁဵတ်းၼႄ ဝၼ်းထႅၵ်ႉ ဝၼ်းထႅၵ်ႉ တေႃႇပေႃးသႂ်ႇပီႇယႃႇၼူဝ်ႇ သႂ်ႇတိင်ႇၶႃႈၼေႃႈ သႂ်ႇသဵင်တွင်း သဵင်တႅင်း သဵင်တိၵ်းတိၵ်းတွၵ်ႇတွၵ်ႇ ၸိူင်ႉၼၼ်ၶႃႈၼႃႇ။ ႁဝ်းၶႂ်ႈသႂ်ႇယၢင်ႇၵေႃႈလႆႈၶႃႈၼႃႇ မၼ်းဢၼ်ၶႃႈ ပေႃးဝႃႈၶွမ်းႁဝ်းႁႅင်း ၶွမ်ႇပိဝ်ႇတႃႇႁဝ်းႁႅင်းၼႆ ႁဝ်းတေသႂ်ႇပဵၼ် 20 30 ပၼ်ၵေႃႈလႆႈၶႃႈၼႃႇ။ ၵေႃႈ ႁဝ်းတေမီးသဝ်းၵၢတ်ႉၶႃႈၼေႃႈ ၵၢတ်ႉသဵင်တၢင်းၼွၵ်ႈ ဢိတ်းၼိုင်ႈၵေႃႈတေလီၶႃႈၼႃႇ။ ဢၼ်ႁဝ်းတေႁွင်ႉသဵင်ၶဝ်ႈၵႂႃႇၸိူဝ်းၼႆႉ မၼ်းၵေႃႈတေဢမ်ႇလႆႈၵိုတ်းလႆႈၶမ်ၼႆၶႃႈၼေႃႈ။ ပုၼ်ႈတႃႇမိူဝ်ႈၼႆႉ ၶႃႈတေမွၵ်ႇၼႄဢိတ်းဢွတ်း မွၵ်ႈၵႃႈၼႆႉၵွၼ်ႇၼႃႇၶႃႈၼေႃႈ။ ပႂ်ႉတိတ်းတၢမ်းၸွမ်းတူၺ်းထႅင်ႈၶလိပ်ႉၼႃႈၼႆၶႃႈၼေႃႈ။ ၶႃႈတေမႃးႁဵတ်းပဵၼ်ၶလိပ်ႉထီႉသၢမ် သႂ်ႇမႃးထႅင်ႈႁွင်ႈၼိုင်ႈယဝ်ႉၵေႃႈ ပေႃးႁွင်ႈၵႂၢမ်းသႂ်ႇ ႁဝ်းတေဢဝ်ဢွၵ်ႇၵႂႃႇထွမ်ႇလႆႈၸိူင်ႉႁိုဝ် ဢွၵ်ႇၵႂႃႇပဵၼ် MP3 ဢွၵ်ႇၵႂႃႇပဵၼ်ဝႅပ်ႉ ၵႂႃႇပဵၼ်ဝီႇတီႇဢူဝ်ႇၸိူင်ႉႁိုဝ်ၼႆ လၢႆးႁဵတ်းဝီႇတီႇဢူဝ်ႇလႆႈ ၶႃႈႁဵတ်းဝႆႉထႅင်ႈၶွင်ႈၼိုင်ႈၶႃႈၼေႃႈ။ လဵဝ်ၶႃႈတေဢဝ်လိင်ႉမၼ်းမႃးၽၢၵ်ႇပၼ်ၶႃႈၼေႃႈ။ မိူဝ်ႈၼႆႉၵေႃႈ သင်ဝႃႈၵူၼ်းႁဝ်းမေႃ ႁဝ်းၸႃႉ ႁဝ်းၸိူဝ်းႁဝ်းမေႃ ပိုတ်ႇသဵင်ထႅမ်ပွႆႇၵေႃႈ ႁႂ်ႈတိင်ႇႁူၺ်ႇလဵဝ်ၶဝ်ႈဝႆႉၵေႃႈ ၵမ်းၼိုင်ႈၵွၼ်ႇၼေႃႈ ၶႅၼ်းလီၶႃႈၼႃႇ။ ပုၼ်ႈတႃႇမိူဝ်ႈၼႆႉ ၶႃႈယွၼ်းၵိုတ်းလိုဝ်ႈဝႆႉတီႈၼႆႈၵွၼ်ႇၶႃႈၼေႃႈ။ သင်ဝႃႈဢမ်ႇပွင်ႇၸႂ်တီႈလႂ်ဢိတ်းဢွတ်း သင်ဝႃႈႁဵတ်းၸွမ်းလႄႈ ဢမ်ႇပေႃးတၼ်းၶိုတ်း ၶႂ်ႈႁူႉတီႈလႂ် လွၵ်းတိုင်ႉႁိုဝ်ၼႆၵေႃႈ ၶွမ်းမႅၼ်ႉမႃးတၢင်းတႂ်ႈၼႆႉၶႃႈၼႃႇ။ ၶႃႈတေမႃးမွၵ်ႇပၼ်ၵမ်းတွၼ်ႈ ၵမ်းတွၼ်ႈၶႃႈၼေႃႈ။ သင်ဝႃႈပီႈပႃးၸႂ်ၶႂ်ႈႁဵတ်းၶႃႈၼႃႇ ဢမ်ႇၶဝ်ႈၸႂ်တီႈလႂ် လူဝ်ႇသႂ်ႇယၢင်ႇၸိူင်ႉႁိုဝ်ၼႆၵေႃႈ ထၢမ်မႃးလႆႈယူႇၶႃႈၼေႃႈ။ ၶႅၼ်းတေႃႈ သင်ဝႃႈၵျၢၵ်ႈၸႂ် ထုၵ်ႇႁူမႅၼ်ႈၸႂ်ၼႆၵေႃႈ တဵၵ်းတိတ်းတၢမ်း တဵၵ်းလၢႆႉ တဵၵ်းသျႄး သပ်ႉသၶရၢႆႉ ပၼ်ဢိတ်းၼိုင်ႈၼႆၶႃႈၼေႃႈ။ ၶႃႈတေလႆႈ ပုၼ်ႈတႃႇပဵၼ်ႁႅင်းၸႂ် ၶႃႈတေလႆႈႁဵတ်းၵႂႃႇထႅင်ႈ တေႃႇပေႃးယဝ်ႉၶႃႈၼေႃႈ။ တေႃႇပေႃးႁဵတ်းပဵၼ်ၶႃႇရႃႇဢူဝ်ႇၵေႇ တေႃႇပေႃးႁဵတ်းပဵၼ် MV ဝီႇတီႇဢူဝ်ႇ ဢဝ်ၵႂႃႇတၢင်ႇၼိူဝ်ယူႇထုပ်ႉလႆႈၵမ်းလဵဝ်ၶႃႈၼႃႇ။ ၶႃႈတေႁဵတ်းၵႂႃႇၵမ်းဢိတ်းၵမ်းဢွတ်း ၵမ်းတွၼ်ႈၵမ်းတွၼ်ႈၼႆၶႃႈၼေႃႈ။ ႁဵတ်းၵၼ်ၵႂႃႇၵမ်းလွႆးလွႆးၼႆၶႃႈၼေႃႈ။ ပုၼ်ႈတႃႇမိူဝ်ႈၼႆႉ မႂ်ႇသုင်ၶႃႈ။